မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26 လိူၼ် ပီ 2026 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း တီႈလဝ်ႉၵႆႇၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈသင်လႄႈၼႆ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇ SSPP ၶဝ်ႈမႃးၸိမ်ၸွမ်း။ ၵွပ်ႈပိူဝ်ႈသင်ၼႆ ပေႃးႁဝ်းမႃးတူၺ်းၸွမ်း ငဝ်းလၢႆးဢၼ်ပိူင်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉ ငဝ်းလၢႆးဢၼ်ႁုၵ်ႉႁၢႆႉလူင်ၼႆႉၼႆ ပေႃးဢမ်ႇပႃး SSPP ၼႆၵေႃႈ တိုၼ်းတေဢမ်ႇယဝ်ႉလႆႈၶႃႈၼႃႇ၊ တိုၼ်းတေဢမ်ႇယဝ်ႉလႆႈ။ ၵွပ်ႈပိူဝ်ႈသင်လႄႈၼႆ မိူဝ်ႈဢွၼ်တၢင်းၼၼ်ႉၵေႃႈ ၵူၼ်းလူင် SSPP ဢမ်ႇၸႂ်ႈတႆးၸႅတ်ႈလႄႈ လုၵ်ႈၼွင်ႉတပႄး ၸင်ႇယုမ်ႇယမ် ၽူႈဢွၼ်ႁူဝ်သေ ၶိုၼ်းဝၢႆႇပၢၵ်ႇၵွင်ႈၸူးတႆး ၸုမ်းတႆးႁဝ်းၶႃႈၶိုၼ်း မိူၼ်ၸိူင်ႉၼင်ႇ ၸုမ်း RCSS ပွတ်းႁွင်ႇၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ ဝၢႆးသေ ၸဝ်ႈပၢင်ႇၾႃႉ ဢမ်ႇမီးဢႃႇၼႃႇ ၸဝ်ႈၸေႃးမိူင်း ၶိုၼ်ႈမႃးပုတ်ႈတႅၼ်းသေ ဢဝ်ၸိုဝ်ႈၸဝ်ႈပၢင်ႇၾႃႉၸႂ်ႉ ၵူၺ်းၵႃႈ ဢႃႇၼႃႇၼႆႉ သမ်ႉပဵၼ်ဢႃႇၼႃႇၸဝ်ႈၸေႃးမိူင်း ဢၼ်ဝႃႈၼၼ်ႉၶႃႈၼႃႇ။ ပဵၼ်ဢႃႇၼႃႇၸဝ်ႈၸေႃးမိူင်းၶႃႈၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆး ဢဝ်ၸိုဝ်ႈၸဝ်ႈပၢင်ႇၾႃႉၵႂႃႇၸႂ်ႉၼၼ်ႉတႄႉ ပဵၼ်လွင်ႈလီပုၼ်ႈတႃႇတႆးႁဝ်းၶႃႈၵူၺ်းၵဝ်ႇ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈ ပေႃးဢဝ်ၸီးၵၢၼ်းၸဝ်ႈၸေႃးမိူင်းၸႂ်ႉၼႂ်းတႆးႁဝ်းၶႃႈၼႆ ဢမ်ႇမီးၽွၼ်းလီသင် ပုၼ်ႈတႃႇတႆးႁဝ်းၶႃႈၼႆ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈဝူၼ်ႉၶႃႈၵႃႈၼႆႉ။ ၵမ်းၼႆႉ ပေႃးႁဝ်းၶႃႈမႃးၸွမ်းတူၺ်း ငဝ်းလၢႆးပိူင်ပဵၼ်ဢၼ်ၼႆႉ ၸိုဝ်ႈၸဝ်ႈပၢင်ႇၾႃႉၼႆႉ ၵွပ်ႈပိူဝ်ႈဝႃႈ ၵူၼ်းတႆးႁဝ်းၶႃႈ ၼပ်ႉယမ်ဝႃႈ မၼ်းပဵၼ်တႆးတႄႉၼႆၶႃႈၼေႃႈ။ ၵူၺ်းၵႃႈ ၸဝ်ႈပၢင်ႇၾႃႉၼႆႉ ပဵၼ်တႆး ပဵၼ်တႆးၸွပ်ႇသၢပ်ႇၶူင်းၵၼ်ၶႃႈ။ ပိူၼ်ႈႁွင်ႉတႆးသင်လႄႈ ၶႃႈၵေႃႈဢမ်ႇႁူႉၶႃႈၼေႃႈ၊ ၶႃႈၵေႃႈပဵၼ်တႆးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၶႃႈၵေႃႈပဵၼ်တႆးၼင်ႇၵဝ်ႇ။ ၵူၺ်းၵႃႈဝႃႈ ႁဵတ်းသင် ၼႂ်းဝၼ်းမိူဝ်ႈၼႆႉ ပႆႇပွင်ႇၸႂ်ၵွၼ်ႇၵၼ်ၶႃႈႁႃႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ်ႁဝ်းၶႃႈ ပႆႇပွင်ႇၸႂ်ၵွၼ်ႇၶႃႈႁႃႉ ၽႅၼ်ၵၢၼ်ပိူၼ်ႈၸိူဝ်းၼႆႉ။ ယွၼ်းၼွမ်းၶႃႈၼႃႈ။ ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ် ဢၼ်ပဵၼ်တႆးႁဝ်းၶႃႈၸိူဝ်းၼၼ်ႉ ဢမ်ႇပႆႇပွင်ႇၸႂ်ၵွၼ်ႇၶႃႈႁႃႉၼႆ။ ၵမ်းၼႆႉတႄႉ တႃဢမ်ႇလႅင်းၵေႃႈ တေပဵၼ်တႃဝွတ်ႇလိပ်းယဝ်ႉၶႃႈ။ ပေႃးဝႃႈတႃဝွတ်ႇလိပ်းၼၼ်ႉ တေလႆႈၽႃႇၺႃးသင်ၼႆ တိုၼ်းတႃႇတေလႆႈလပ်းတႃႁေၽႃႇတဵင်ႈတဵင်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ဢၢႆႈတႃငဝ်းဢၼ်ဝႃႈၼၼ်ႉၵေႃႈ တေပဵၼ်ၼႂ်းမုၵ်ႉၸုမ်းသူၶဝ်ၸဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၸွင်ႇပႃႈႁၼ်ၶႃႈၼႄႇ ပိူၼ်ႈဝၢင်းၽႅၼ်ပၼ်တႃႇႁႂ်ႈတႆးႁဝ်း ႁႂ်ႈတူၵ်းတႅမ်ႇ ဢမ်ႇၶႂ်ႈပိုင်ႈဢိင်ၸႂ်ယႂ်ႇတႆးႁဝ်း ၵူၺ်းၵႃႈ ပိူၼ်ႈၶႂ်ႈဢဝ်မိူင်းတႆးႁဝ်းၼၼ်ႉ ၸွင်ႇပႃႈပွင်ႇၸႂ်ၶႃႈႁိုဝ် ၼႂ်းဝၼ်းမိူဝ်ႈၼႆႉ။ ၸွင်ႇပႃႈပွင်ႇၸႂ်ၶႃႈ။ ဢၼ်တီႈသူၸဝ်ႈပႆႇပွင်ႇၸႂ်ၼၼ်ႉၼႆ ၶိုၼ်းထတ်းတူၺ်းလီလီၶႃႈ။ ၶိုၼ်းထတ်းတူၺ်းလီလီ ဢၼ်ပိူၼ်ႈဢွၵ်ႇၶၢဝ်ႇႁိုဝ် ဢၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်းႁိုဝ် ဢၼ်ဢွၵ်ႇၵႂႃႇတၢင်ႇၵႂႃႇၼိူဝ်ယူႇထုပ်ႉ ၼိူဝ်ၾဵတ်ႉပုၵ်ႉ သၵ်းၸႃႉၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈတုမ်ႉတိူဝ်ႉ ၼႂ်းတႆးႁဝ်းၶႃႈလႄႈ ပိူၼ်ႈၸင်ႇလၢတ်ႈၶႃႈ။ ပေႃးဝႃႈသူၸဝ်ႈမႃးႁူမ်ႈၵၼ်သေႁဵတ်း ပေႃးဝႃႈ SSPP ၶိုၼ်းယိုတ်းဢဝ်သိူဝ်ႈၶူဝ်းသိုၵ်းၶူဝ်းၶဵဝ် ဢၼ်ဝႃႉသႂ်ႇလႄႈ ႁႂ်ႈၶဝ်ထွတ်ႇပႅတ်ႈမူတ်းမူတ်း ႁႂ်ႈၶိုၼ်းပွင်ႇဝႃႈ ဝႃႉၵေႃႈႁႂ်ႈသႂ်ႇၶူဝ်းဝႃႉတင်းပိုၵ်း တႆးၵေႃႈႁႂ်ႈသႂ်ႇၶူဝ်းတႆးတင်းပိုၵ်းၼႆ ၸွင်ႇတေႁဵတ်းလႆႈၶႃႈ။ ၸွင်ႇတေႁဵတ်းလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႃႈႁဝ်းဝူၼ်ႉဝႃႈ ဢမ်ႇမီးတၢင်းတႃႇတေႁဵတ်းလႆႈၶႃႈ။ ၵွပ်ႈပိူဝ်ႈသင် ၼႂ်းဢႃႇၼႃႇပိူၼ်ႈမီးဝႆႉၼႂ်းမုၵ်ႉၸုမ်းႁဝ်းၶႃႈ တင်းမူတ်းတင်းသဵင်ႈၶႃႈလႃႇ ၼႃႇ။ မၼ်းမီးဝႆႉၼႂ်းမုၵ်ႉၸုမ်းၶႃႈ တင်းမူတ်းတင်းသဵင်ႈဢေႃႈ။ ၵမ်းၼႆႉ ပေႃးဝႃႈဢႃႇၼႃႇပိူၼ်ႈယူႇၼႂ်းမုၵ်ႉၸုမ်းပိူၼ်ႈ တင်းမူတ်းတင်းသဵင်ႈ ႁဝ်းတေၵႂႃႇၶတ်းပိူၼ်ႈၵေႃႈ ၵႃႈလႆႈဢဝ်ဢသၢၵ်ႈသၢႆၸႂ်ၵႂႃႇ။ ၵူၺ်းၵႃႈ ၵူၼ်းလူင်ၸိူဝ်းၼၼ်ႉ တႃႇတေဢဝ်ဢသၢၵ်ႈသၢႆၸႂ်ၵႂႃႇလႅၵ်ႈဢဝ်လွင်ႈဢႃႇၼႃႇၶိုၼ်းမႃးၼၼ်ႉ ဢမ်ႇပဵၼ်လႆႈ။ ၽိူဝ်ႇဢဝ်ဢသၢၵ်ႈသၢႆၸႂ်လႅၵ်ႈဢဝ်ဢႃႇၼႃႇဢၼ်ၼၼ်ႉၶိုၼ်းမႃးၼႆ တႃႇဢဝ် လွင်ႈတၢင်းဢၼ်ပိူၼ်ႈၸီႉသင်ႇ ႁဵတ်းၸွမ်းၼင်ႇပိူင်ပဵၼ် ႁဵတ်းၸွမ်းၼင်ႇပိူင်ပဵၼ် ဢၼ်တီႈပိူၼ်ႈသင်ႇၼၼ်ႉႁေ ၵိၼ်ၵႂႃႇၸွမ်းလုၵ်ႈၸွမ်းမေး ၵျေႃႇၵျေႃႇၸိူဝ်းၼၼ်ႉၵူၺ်းဝႃႈ။ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢၼ်လၢတ်ႈဢွၵ်ႇမႃးဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ ဢဝ်ၶေႃႈၵႂၢမ်းဢၼ်ၼႆႉ ဢၢင်ႈၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၵႂႃႇတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဵတ်းၵႂႃႇတိၵ်းတိၵ်း။ ပုၼ်ႈတႃႇၽႂ်လႃႇ၊ ပုၼ်ႈတႃႇတူဝ်ၸဝ်ႈၵဝ်ႇလွတ်ႈ၊ ပုၼ်ႈတႃႇလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇလွတ်ႈ၊ ဢၼ်ၼႆႉၵူၺ်းၶႃႈၼႃႈ။ ပေႃးၶႃႈၶိုၼ်းမႃးတူၺ်းၸိူင်ႉၼႆ ၸွင်ႇလီၸႂ်လဵၵ်ႉ ၸွင်ႇလီၶေႃးၶူမ် ဢၼ်ၼႆႉၶႃႈဢေႃႈ။ ပေႃးဝႃႈပိူင်ပဵၼ်ၶဝ်ႈၵႂႃႇထိုင်တီႈၼၼ်ႈယဝ်ႉ ပေႃးၼႆၸိုင် တႃႇတေၶိုၼ်းလုၵ်ႉတိုၵ်းၶိုၼ်းသိုၵ်းဝႃႉ ဢၼ်ဝႃႈၼၼ်ႉ SSPP မီးႁႅင်းယူႇၶႃႈ ဢမ်ႇမီးၶႃႈ။ လိူဝ်သေ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP မၢင်ၸဝ်ႈမၢင်ၵေႃႉ ႁပ်ႉၶေႃႈၸီႉသင်ႇ တီႈသိုၵ်းဝႃႉ UWSA ႁိုဝ် သိုၵ်းဝႃႉၸဝ်ႈၸေႃးမိူင်း ဢွၼ်ႁူဝ်ၼၼ်ႉ ၶိုၼ်းၶီႇၼဵၵ်းတဵၵ်းတဵင် ပေႉၵိၼ်တႆးၶိုၼ်းၼၼ်ႉ တေႁဵတ်းၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ႁၼ်တၢင်းဢွၵ်ႇယဝ်ႉၶႃႈၼႄႈ။ တၢင်းဢွၵ်ႇဢၼ်သူၸဝ်ႈႁၼ်ၼၼ်ႉ ၼႅတ်ႈၼႅတ်ႈၵျွၵ်းၶႃႈ၊ ၼႅတ်ႈၼႅတ်ႈႁႂ်ႈမၼ်းပူၼ်ႉဢွၵ်ႇမႃးၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ် ၼႂ်းၼႃႈတီႈသူၸဝ်ႈၵုမ်းထိင်းယူႇၼၼ်ႉ တေပဵၼ်လုၵ်ႈလၢင်းၼၢင်းမေးပိူၼ်ႈ တေပဵၼ်ၵူၼ်းၸၢဝ်းၶိူဝ်းပိူၼ်ႈ မႃးယူႇတႅၼ်းႁိူၼ်းတႆး တင်းမူတ်းတင်းသဵင်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ တေမႃးယူႇတႅၼ်းႁိူၼ်းတႆး တင်းမူတ်းတင်းသဵင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈသူၸဝ်ႈဝူၼ်ႉဢမ်ႇပွင်ႇ ပေႃးၼႆၸိုင် ၵိုတ်းသိုၵ်းၶႃႈ၊ ၵိုတ်းသိုၵ်း ယွမ်းႁဵတ်းပျီႇသူႉၸိတ်ႉသေ ယူႇတႂ်ႈမၢၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈဢမ်ႇယွမ်းႁပ်ႉဝႃႈ ပဵၼ်ပျီႇသူႉၸိတ်ႉၼၼ်ႉ မၼ်းၵေႃႈတေႁိပိူင်ႈၵၼ်ၶႃႈလႃႈ။ ပျီႇသူႉၸိတ်ႉၵေႃႈ ယူႇၸွမ်းမၢၼ်ႈ၊ မိူၼ်ၸိူင်ႉၼင်ႇ သူဢဝ်ငဵင်းၶျၢမ်းယေးၵေႃႈ ယူႇၸွမ်းမၢၼ်ႈၼႆၶႃႈ။ ၵူၺ်းၵႃႈ လူင်းလၢႆးမိုဝ်းၵိုတ်းတိုၵ်း NCA သူသမ်ႉဝႃႈ ၸုမ်းၸဝ်ႈယွတ်ႈသိုၵ်းၵေႃႈ ပဵၼ်ၶီႈၶႃႈမၢၼ်ႈ။ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ၸွင်ႇမီးမၢၼ်ႈ ႁႂ်ႈၶဝ်ႈဢွၵ်ႇၵၼ် မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ၸွင်ႇမီးၶႃႈ။ ဢမ်ႇမီး။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇလူဝ်ႇဢဝ်ၶေႃႈဢၢင်ႈသင်သေလွင်ႈဢေႃႈၶႃႈ။ လီလႆႈပွင်ႇၸႂ်သေ ႁဵတ်းပုၼ်ႈတႃႇပေႃႈမႄႈပီႈၼွင်ႉၸိူဝ်ႉၶိူဝ်းတႆးဢေႃႈၶႃႈဝႃႈ ၼႃႈ။ ပၢႆးမၢၵ်ႈမီးဢၼ်ဝႃႈၼၼ်ႉ ႁႂ်ႈမၼ်းတူၵ်းထိုင်ၼႂ်းမိုဝ်းၵူၼ်းမိူင်းတႆးႁဝ်းၶႃႈၶိုၼ်း။ ပၢႆးမၢၵ်ႈမီးၵူႈလွင်ႈလွင်ႈၼၼ်ႉ ႁႂ်ႈမၼ်းလႆႈၽွၼ်းလီမႃးၸႂ်ႉၼႂ်းတပ်ႉသိုၵ်းႁဝ်းၶႃႈ။ ၵႃႈၼၼ်ႉၵူၺ်း ၵူၼ်းမိူင်းဢမ်ႇလူဝ်ႇသင်ၶႃႈ။ ဢၼ်တီႈဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ လႆႈမႃးၸိူင်ႉႁိုဝ် ပဵၼ်မႃးၸိူင်ႉႁိုဝ် ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁႂ်ႈမၼ်းလႆႈယူႇပႃႈတႂ်ႈဢႃႇၼႃႇၵုမ်းၵမ် သိုၵ်းၸၢဝ်းၶိူဝ်းႁႃႉ။ ဢမ်ႇၼၼ် ႁဝ်းပဵၼ် ၶိုၼ်းဢုပ်ႉပိူင်ႇၵၼ်ၶိုၼ်းၵူၺ်းၼႄၼႆၼႃႇ ယူႇတီႈဢၼ်ဝႃႈပဵၼ်ၸဝ်ႈသိုၵ်းၸဝ်ႈသိူဝ်လူင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ ၵူၼ်းမိူင်းဢမ်ႇမီးဢႃႇၼႃႇလႃႇ၊ ၵွပ်ႈပိူဝ်ႈဝႃႈ ၸဝ်ႈသိုၵ်းၸဝ်ႈသိူဝ်လူင်ၸိူဝ်းၼႆႉၶႃႈယဝ်ႉ ၼႃႇ။ ဢၼ်ၵူၼ်းမိူင်းဢမ်ႇမီးဢႃႇၼႃႇ ဢၼ်ၵူၼ်းမိူင်းဢမ်ႇႁတ်းၶႅင်ႇတႃႉၼႆႉ ၵွပ်ႈၸဝ်ႈသိုၵ်းၸဝ်ႈသိူဝ်လူင် ဢၼ်ပဵၼ်တႆးၼႆႉၶႃႈယဝ်ႉ။ ဢၼ်ပိူၼ်ႈမႃးပေႉၵိၼ်တႆး ၸဝ်ႈသိုၵ်းၸဝ်ႈသိူဝ်လူင်ၸိူဝ်းၼႆႉ ဢမ်ႇႁတ်းႁႄႉၵင်ႈသင်ၶႃႈ၊ ဢမ်ႇႁတ်းၶတ်းၶၢင်သင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႆးႁဝ်းၶိုၼ်းၶီႇလဵၵ်းတႆးႁဝ်း၊ တႆးႁဝ်းၶိုၼ်းပိၵ်ႉသဵၼ်ႈတၢင်းဢၼ်ၶိုၼ်ႈယႂ်ႇ တႆးႁဝ်းၶိုၼ်းၵူၺ်း။ ဢမ်ႇၸႂ်ႈၵူၼ်းမိူင်းပိၵ်ႉၶႃႈ ၼႂ်းဝၼ်းမိူဝ်ႈၼႆႉ၊ ပဵၼ်သိုၵ်းဢၼ်ဝႃႈၼၼ်ႉ ၶဝ်ပဵၼ်ၵူၼ်းပိၵ်ႉလွင်ႈႁုင်ႈႁိူင်း ၵူၼ်းမိူင်းတႆးၶိုၼ်ႈယႂ်ႇ။ ဢၼ်ၼိၵ်ႈၸၢၵ်ႈႁဝ်းယူႇၼႆႉ ႁဝ်းၼင်ႇၵၼ်ၼိၵ်ႈၸၢၵ်ႈၵၼ်ၼမ်ပႆႇပေႃး သမ်ႉပႃးပိူၼ်ႈမႃးၼိၵ်ႈၸၢၵ်ႈၵိၼ်တႆးႁဝ်းၶႃႈထႅင်ႈၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ သူၸဝ်ႈၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈ။ ယႃႇပေႁဵတ်းၽိုၼ်လိၵ်ႈ ႁဵတ်းၽႃႈၸဵတ်ႉ ႁဵတ်းၽႅၼ်ႇ ႁဵတ်းၸေႈၸဵတ်ႉၵူၼ်ႈ ဢဝ်တိၵ်းတိၵ်းၶႃႈလႃႈၼႃႈ။ ဢၼ်ၼႆႉ ဢမ်ႇလူဝ်ႇလႆႈလၢတ်ႈယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၵူၼ်းဢၼ်ထတ်းသၢင်ၼိူဝ်ၵၢၼ်မိူင်းၵၢၼ်သိုၵ်း ၼႂ်းမုၵ်ႉၸုမ်း SSPP ၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ပေႃးႁူႉၸွမ်းယဝ်ႉၶႃႈ ပိူင်ပဵၼ်မၼ်း။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇၼႆႉမႃးဝႆႉဝႃႈ တူၺ်းငဝ်းလၢႆးသိုၵ်းမၢၼ်ႈ ဝၢႆးသေၵႂႃႇမိူင်းၶႄႇမႃး မိူၼ်ဢမ်ႇၵျိူၵ်ႈ ၸုမ်းၶူဝ်းၶဵဝ် SSPP ဢုပ်ႉပိူင်ႇပွတ်းႁွင်ႇ။ ၵွပ်ႈ SSPP ၶႂ်ႈၽဵဝ်ႈၶႄႇ ယွၵ်ႇလႅၼ်ၵိၼ်ၼိူဝ်ဢွၼ်ႊလၢႆး ႁူင်းတေႃႇလွင်း လႄႈ KTV ဢၼ်ပဵၼ်ၽၢႆႇပျီႇသူႉၸိတ်ႉၶဝ်ပိုတ်ႇလႄႈ လဝၵၶဝ် လဝၵၶဝ် သိုၵ်းမၢၼ်ႈၶဝ် သိုၵ်းၵူဝ်းၵၢင်ႉ သိုၵ်းဝႃႉၶဝ်ၵေႃႈ ပိူင်ၼိုင်ႈ ယွၼ်ႉဝႃႈ သိုၵ်းၵူဝ်းၵၢင်ႉၶဝ် တိုၵ်ႉပေႉမၢၼ်ႈယဝ်ႉလႄႈ မိူၼ်သိုၵ်းမၢၼ်ႈၶႂ်ႈပၼ်ၵူဝ်းၵၢင်ႉၶဝ် ဢုပ်ႉပိူင်ႇပွတ်းႁွင်ႇသေ ႁူမ်ႈၵၼ်ၵိၼ် ႁူမ်ႈၵၼ်ၵဵပ်းၶွၼ်ႇသေ တေတိူဝ်းမႅင်ႇပၼ်ၼႃႈလိၼ်ဢုပ်ႉပိူင်ႇ ၵူဝ်းၵၢင်ႉလႄႈ လွႆၶႂၢင်ၶဝ် ၽိူမ်ႉဝႆႉၽၢႆႇၼိူဝ်ၵေႃႈ သိုၵ်းၵူဝ်းၵၢင်ႉ ထူဝ်းသိုၵ်းမိပ်ႇ SSPP ပွတ်းမိူင်းယႆ သီႇပေႃႉ သႅၼ်ဝီ ထွႆမႃးမိူင်းတႆးပွတ်းၵၢင် ၼႃႈလိၼ်ၽွင်းငမ်းတူဝ်ၵဝ်ႇ မၢႆ 3 ၼၼ်ႉယူႇ။ သိုၵ်းဝႃႉၵေႃႈ ၶႂ်ႈၶႂၢၵ်ႈၼႃႈလိၼ် တၢင်ႉယၢၼ်းမႃးထိုင်လႃႈသဵဝ်ႈယူႇ ယွၼ်ႉသိုၵ်းမၢၼ်ႈ ဢမ်ႇၵုမ်းၵမ်ၵူဝ်းၵၢင်ႉလႆႈလႄႈ လွႆလႆႈယဝ်ႉလႄႈ တေမိပ်ႇၼႃႈလိၼ် တေမႅင်ႇၼႃႈလိၼ်ဢုပ်ႉပိူင်ႇ ၽွင်းငမ်းတူဝ်ၵဝ်ႇ ၸုမ်းမၢႆမီႈၸိုင်ႈမိူင်း 2008 ဢမ်ႇလႆႈယဝ်ႉလႄႈ ၶၢင်လွႆၵူဝ်းၵၢင်ႉၶဝ် တုၵ်းယွၼ်းၼႃႈလိၼ် ဢၼ်တိုၵ်းသိုၵ်းမၢၼ်ႈ ပေႉသေ ငူပ်ႉဢုပ်ႉပိူင်ႇဝႆႉၸိူဝ်းၼၼ်ႉ ၶဝ်ႈၼႂ်းၼႃႈလိၼ်ဢုပ်ႉပိူင်ႇၽႂ်မၼ်းယူႇယဝ်ႉ။ သိုၵ်းမၢၼ်ႈၶႂ်ႈဢုပ်ႉပိူင်ႇမိူင်းႁူမ်ႈတုမ် မိူင်း ယွၼ်းၼွမ်းၶႃႈ ၶႂ်ႈဢုပ်ႉပိူင်ႇႁူမ်ႈၵူဝ်းၵၢင်ႉသေ ႁဵတ်းလွင်ႈႁုၼ်မုၼ်းၶိုၼ်ႈယႂ်ႇ ယဝ်ႉၵေႃႈ ၶႂ်ႈၵဵပ်းၶွၼ်ႇၸွမ်း ၵႃႉၶၢႆၵဵပ်းၶွၼ်ႇၸွမ်းၵၼ် ဢဝ်ႁူမ်ႇလူမ်ႈမိူၼ်မိူင်း ႁူမ်ႇလူမ်ႈပၼ်မိူင်းၶႄႇ ပၢႆးမၢၵ်ႈမီးၶႄႇ သဵၼ်ႈတၢင်းၵႃႉၶၢႆၶႄႇယူႇယဝ်ႉ။ ဢၼ်ၼႆႉတႄႉ SSPP ဢမ်ႇပွင်ႇၸႂ်ၶႃႈယဝ်ႉၼႃႇ။ SSPP ဢမ်ႇပွင်ႇၸႂ်ၶႃႈ။ ပေႃးဝႃႈ SSPP ပွင်ႇၸႂ်ၼႆ လွင်ႈမၢပ်ႇၼႄး လွင်ႈမၢပ်ႇၼႄးၵူၼ်းမိူင်းၼၼ်ႉ SSPP ဢမ်ႇပွင်ႇၸႂ်ၶႃႈယဝ်ႉ လွင်ႈၸိူင်ႉၸိူဝ်းၼႆႉ။ ၵွပ်ႈပိူဝ်ႈသင်လႄႈ SSPP ဢမ်ႇပွင်ႇၸႂ်ၼႆ ၵွပ်ႈပိူဝ်ႈဝႃႈ လွင်ႈဢၼ်လႆႈႁပ်ႉၶေႃႈၸီႉသင်ႇမႃးတီႈ သိုၵ်းဝႃႉၼၼ်ႉ ဢမ်ႇၽွင်းလိူဝ်လႆႈလႄႈ ၵႃႈလႆႈႁဵတ်းၸွမ်းၼင်ႇ ပိူင်ပဵၼ်ၸႃႉၵႂႃႇၸိူဝ်းၼႆႉၵူၺ်းယဝ်ႉၶႃႈ။ ပွင်ႇၸႂ် ပေႃးႁဝ်းမႃးတူၺ်းၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ဝႃႈၼႆၵေႃႈ ၵူၼ်းလၢတ်ႈၶၢဝ်ႇ တေဢမ်ႇၸႂ်ႈတႆးၶႃႈၼႃႇ၊ ၵူၼ်းတၢင်ႇၶၢဝ်ႇ တေဢမ်ႇၸႂ်ႈတႆးၶႃႈ။ တေပဵၼ်ဝႃႉႁိုဝ် ဢမ်ႇၼၼ် သိုၵ်းမၢၼ်ႈႁိုဝ်ၼႆၼၼ်ႉၵူၺ်း။ လွင်ႈၽၢႆႇတႆးၼႆႉ ၶဝ်တိုၼ်းဢမ်ႇၶႂ်ႈတႅမ်ႈတၢင်ႇၶႃႈၼႃႇ။ လွင်ႈဢၼ်တေဢမ်ႇၸႂ်ႈ ဢၼ်ၵဵဝ်ႇၶွင်ႈၽၢႆႇတႆးၼၼ်ႉ ၶဝ်တိုၼ်းတႅမ်ႈတၢင်ႇၵမ်း။ ဢၼ်ပဵၼ်လွင်ႈတႆး ဢၼ်ပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်တႆးၼႆႉ ၶဝ်တိုၼ်းဢမ်ႇတႅမ်ႈတၢင်ႇသင်သေဢိတ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေပႂ်ႉပိုင်ႈဢိင်ၸႂ်ယႂ်ႇ သိုၵ်းၶူဝ်းၶဵဝ်ႁႃႉၼႆ။ သိုၵ်းၶူဝ်းၶဵဝ် ဢၼ်လႅတ်းသႅဝ်းၼႂ်းမုၵ်ႉၸုမ်း SSPP ၼၼ်ႉ ဢၼ်ပဵၼ်တႆးၸႅတ်ႈၼၼ်ႉ သမ်ႉတေၵူမ်ႈႁူဝ် ႁဵတ်းၸွမ်းၶေႃႈၸီႉသင်ႇၶဝ်ယူႇတိၵ်းတိၵ်းႁႃႉၼႆ။ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈမူၼ်ႉမႄးၶိုၼ်း ႁႂ်ႈပွင်ႇၸႂ်ၵၼ်ယဝ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ႁဝ်းၶႃႈလီလႆႈပွင်ႇၸႂ်ၵၼ်ၼႆႉ ႁဵတ်းသၢင်ႈၵႂႃႇႁင်းၽႂ်မၼ်းယဝ်ႉ။ ၵူၺ်းၵႃႈ ႁဝ်းလီလႆႈၵမ်ႉထႅမ်ၸုမ်းသိုၵ်းၶူဝ်းၶဵဝ်ႁႃႉ ဢမ်ႇၼၼ် ႁဝ်းတေလႆႈၵမ်ႉထႅမ်ၸုမ်းသိုၵ်း RCSS ႁႃႉ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ လီလႆႈပွင်ႇၸႂ်ၵၼ်ၽႂ်မၼ်းယဝ်ႉၶႃႈ။ ၵူၺ်းၵႃႈ လွင်ႈပိူင်ပဵၼ်ဢၼ်ၼႆႉ လွင်ႈပိူင်ပဵၼ်ၸိူဝ်းၼႆႉၼႆႉ ႁဝ်းဢမ်ႇၸႂ်ႈဝႃႈသႄႉၶႃႈၼႃႇ။ ၵူၺ်းၵႃႈ လီလႆႈပွင်ႇၸႂ်ၵၼ် လီလႆႈႁဵတ်းၸွမ်းၼင်ႇၶေႃႈတုၵ်းယွၼ်းၵူၼ်းမိူင်းၽွင်ႈ။ ပေႃးဝႃႈတိုၵ်ႉမီးၵူၼ်းလႅတ်းယူႇၼႆ လီလႆႈၽၢတ်ႇဢွၵ်ႇႁႃႉ ဢမ်ႇၼၼ် လီလႆႈႁၢင်ႈႁႅၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼႃႇ။ လီလႆႈၶတ်းၸႂ်ၶႃႈ။ ၵူဝ်မၼ်းလႆႈတူၵ်းတိုၼ်းၵႂႃႇၼႆ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ တူၵ်းၵိၼ်းမႃး ယၢပ်ႇၽိုတ်ႇမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ယဝ်ႉ။ မိူင်းတႆးပွတ်းႁွင်ႇႁဝ်းၶႃႈ တေပဵၼ်ၸႂ်ပိူၼ်ႈၵႂႃႇမူတ်းယဝ်ႉၼႆ ၸွင်ႇပွင်ႇၸႂ်ၼႆ။ ဢၼ်ၼႆႉၶႃႈ လီလႆႈၶတ်းၸႂ်ၽႂ်မၼ်းယဝ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈဝႃႈ ၵူၼ်းဢွၵ်ႇၶၢဝ်ႇလၢႆႉသူတ်း ၼႅတ်ႉၵေႃႈဢမ်ႇလီၶႃႈၼေႃႈ၊ ၼႅတ်ႉၵေႃႈၵိုတ်းၵိုတ်းၶမ်ၶမ်၊ မၼ်းၵႅၵ်ႉတႄႉၶႃႈၼႃႇ ၼႅတ်ႉၼႆႉၵေႃႈ။ မိူဝ်ႈၶဝ်ၶႂ်ႈလႆႈငိုၼ်း ပိူၼ်ႈလႆႈတိူၼ်းယူႇတိၵ်းတိၵ်း တိူၼ်းယူႇ ပိူၼ်ႈတိူမ်းငိုၼ်းမၼ်း ၶဝ်ႁၵ်းပႆႇယဝ်ႉ လႆႈငိုၼ်းပိူၼ်ႈယဝ်ႉ။ ဢမ်ႇပွႆႇပၼ်ပိူၼ်ႈလဵၼ်ႈလီလီ ဢမ်ႇပွႆႇပၼ်လဵၼ်ႈလႅမ်ငၢမ်းငၢမ်း။ ၵွပ်ႈပိူဝ်ႈသင် ၼႂ်းမိူင်းၵူၼ်းလူင်ၼႆႉၼႆႉၶႃႈၼေႃႈ မၼ်းပဵၼ်ၸုမ်းမေႃလႅၼ်လၢႆလၢႆၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းမိူၼ်မိူဝ်ႈၵူႈပွၵ်ႈဢေႃႈၶႃႈ။ ၽႂ်မေႃလႅၼ်ၵေႃႈမၼ်းမီးႁေ ၽႂ်မေႃလႅၼ်ၵေႃႈ မၼ်းၵေႃႈႁႃၵိၼ်ၵႂႃႇဝၼ်းဝၼ်းၸိူင်ႉၼၼ်ၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းသိုဝ်ႈၵူၼ်းယူဝ်းတေၵွတ်ႇၽၢၼ် ၵူၼ်းမေႃပႅတ်ႉမေႃလႅၼ်တေပဵၼ် ၵူၼ်းမေႃပႅတ်ႉမေႃလႅၼ်တေပဵၼ်ၵူၼ်းမီးၼႆၶႃႈၼေႃႈ။ ၸိူင်ႉၼႆၵေႃႈ တေပဵၼ်မႅၼ်ႈတႄႉယူႇၶႃႈၼႃႇ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉ ႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၼၼ်ႉတႄႉ တေပဵၼ်ၵႂႃႇလွင်ႈပႅတ်ႉလွင်ႈလႅၼ် လွင်ႈႁႃၵိၼ်လဵင်ႉတွင်ႉၽႂ်မၼ်းၵႂႃႇဝႆႉ လွင်ႈႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ တေဢမ်ႇမီးၽႂ်ႁဵတ်းဢဝ်ၶႃႈ။